ဢေႃႈၶႃႈ မႂ်ႇသုင်ၶႃႈ မႃးႁူပ်ႉထူပ်းၸွမ်းၶႃႈ သႅင်ယိင်းထုင်ႉဢူးပဵမ်ႇ ၼႆၶႃႈၼေႃႈ။ ၸိုဝ်ႈတႄႉၵေႃႈ ၸိုဝ်ႈႁွင်ႉဝႃႈ ၸမ်ၶမ်းၶႃႈ။ ဢေႃႈၶႃႈ ၶၢႆၶွင်ၼိူဝ်ဢွၼ်ႇလၢႆး ၼႆၶႃႈၼေႃႈ။ ၸိုဝ်ႈလၢၼ်ႉၵေႃႈ ၸိုဝ်ႈႁွင်ႉဝႃႈ မွၵ်ႇၸမ်ၶမ်းသႃႇ ၼႆၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ ႁဝ်းမႃးလဵပ်ႈႁဵၼ်းၸွမ်းၵၼ်ထႅင်ႈ ၼႂ်းတွၼ်ႈ 66 ၼႆၶႃႈၼေႃႈ။ လွင်ႈႁူဝ်ၶေႃႈမၼ်းၵေႃႈဝႃႈ လွင်ႈၾၢင်ႉတူဝ် ၼႆၶႃႈၼေႃႈ။ ဢေႃႈၶႃႈ ႁဝ်းမႃးလဵပ်ႈႁဵၼ်း ဢၢၼ်ႇလိၵ်ႈဢၢၼ်ႇလၢႆး ၵွၼ်ႇၼွၼ်း တေလႆႈၼွၼ်းလပ်းၾၼ်လီ ၼႆၶႃႈၼေႃႈ။ ဢေႃႈၶႃႈ မႃး ႁဝ်းၵႂႃႇၸွမ်းၵၼ်ယဝ်ႉ ဢမ်ႇလူဝ်ႇပႂ်ႉၶၢဝ်းယၢမ်းသင်ယဝ်ႉ ၼႆၶႃႈၼေႃႈ။ ဢေႃႈၶႃႈ ၸႂ်ဢၼ်ၸိုၼ်ႈသႂ် လူင်ႉလႅင်း ဢမ်ႇမီးဢၼ်ၵဝ်းၼၼ်ႉ လမ်ႇလွင်ႈၼႃႇ ယွၼ်ႉဝႃႈမၼ်းပဵၼ်ၸႂ်ဢၼ်ၵတ်းယဵၼ်ၼိမ်မၼ်ႈ ႁဵတ်းႁႂ်ႈမီးသတိ ႁူႉတူဝ် မီးတၢင်းဝူၼ်ႉလီ မီးတၢင်းဝူၼ်ႉထတ်းသၢင်ႈ ငိပ်းငီႇ ထူၼ်ႈထီႇ လႄႈ ဝူၼ်ႉလႆႈထုၵ်ႇမႅၼ်ႈ တၢင်းဝူၼ်ႉမေႃထတ်းသၢင်ႈ ဢၼ်လုၵ်ႉမႃးတီႈၸႂ် ၸိုၼ်ႈသႂ်ၵတ်းယဵၼ်ၼႆႉ ပဵၼ်ၼမ်ႉၵတ်ႉႁႅင်းတႃ ဢဝ်ဝႆႉဝူၼ်ႉႁဵတ်းသၢင်ႈ မဵဝ်းဢၼ်ပဵၼ်ၽွၼ်းလီ မီးၼမ်ႉတွၼ်း မီးလွင်ႈၵတ်းယဵၼ်ၶိုၼ်ႈယႂ်ႇ တေႃႇပေႃးထိုင်လွင်ႈသၢင်ႈတၢင်းလီ ႁႂ်ႈၸိုဝ်ႈသဵင်ပေႃးလိုဝ်းလင် လႄႈ သင်မဵဝ်းဢၼ်ၵူႈၵေႃႉၶႂ်ႈလႆႈၶႂ်ႈပဵၼ် ႁႂ်ႈဢွင်ႇထိုင်တီႈလႆႈ လွင်ႈႁဵတ်းၵၢၼ်လႄႈၵၢၼ်ႁဵၼ်း လွင်ႈႁဵတ်းၵၢၼ်လႄႈၵၢၼ်ႁဵၼ်းၼၼ်ႉ ဢမ်ႇပေႃးပိူင်ႈၵၼ်ၵႃႈႁိုဝ်။ ၵၢၼ်ႁဵၼ်းပဵၼ်မဵဝ်းၼိုင်ႈ ပဵၼ်လၢႆးသၢင်ႈတၢင်းႁူႉတၢင်းဝူၼ်ႉ ႁႂ်ႈမီး တူဝ်းၶိုၼ်ႈမႃး ၼႂ်းတူဝ်မၼ်းပဵၼ်ၵၢၼ်ပိုၼ်ႉထၢၼ် ဢၼ်ၵူၼ်းၵူႈၵေႃႉ တၵ်းလႆႈႁဵတ်း ပိူဝ်ႈတႃႇဢွၵ်ႇၼမ်ႉတွၼ်းမႃးပဵၼ်ၶွင်တူဝ်ၵဝ်ႇၵူၺ်းၼႃႇ။ လွင်ႈႁဵတ်းၵၢၼ်ၼၼ်ႉ ပဵၼ်လၢႆးဢဝ်တၢင်းႁူႉ လႄႈ တၢင်းဝူၼ်ႉ ဢၼ်မီးယူႇၼႂ်း ဢွၵ်ႇမႃးႁဵတ်းႁႂ်ႈဢွၵ်ႇမႃးပဵၼ်ၽွၼ်းလီ ယႂ်ႇယႂ်ႇၼမ်ၼမ် ၼႆၼၼ်ႉယဝ်ႉ။ လဵပ်ႈႁဵၼ်းၶူၼ်ႉၶႂႃႉ ၵၢၼ်ႁဵၼ်းၼႂ်းပၵ်းပိူင် ၵူၼ်းၵေႃႉၽူႈႁဵတ်း တေလႆႈတၢင်းႁူႉ ၵူၼ်းၵေႃႉၽူႈႁဵၼ်း တေလႆႈတၢင်းႁူႉ ဢၼ်ၽူႈမေႃသွၼ်ၶဝ်သွၼ်ပၼ်လႄႈ လႆႈတီႈလဵပ်ႈႁဵၼ်းၶူၼ်ႉၶႂႃႉမႃး တီႈပပ်ႉလိၵ်ႈပပ်ႉလၢႆး လႄႈ တီႈၵူၼ်းႁူႉလႂ်ၸိူဝ်းၼႆႉ ပေႃးႁဵၼ်းယဝ်ႉ ယဝ်ႉလႆႈဢွၵ်ႇၵႂႃႇႁဵတ်းၵၢၼ် လႆႈတူဝ်ထူပ်းလႄႈ ထူပ်းပၼ်ႁႃ လၢႆလၢႆမဵဝ်းသေ လႆႈဝူၼ်ႉၵႄႈလိတ်ႈမႃး တင်းၼမ်တင်းလၢႆယဝ်ႉ ၸင်ႇလႆႈတၢင်းႁူႉ တၢင်းၶဝ်ႈၸႂ် ၵူႈလွင်ႈလွင်ႈ လႆႈဝႃႈ လႆႈတူဝ်ထူပ်းၼႂ်းၽဝၼမ်ၶိုၼ်ႈမႃး။ တူဝ်ထူပ်းၼႂ်းၽဝၼႆႉ ပဵၼ်တၢင်းႁူႉၸႅင်ႈလႅင်းလႄႈ ပဵၼ်တၢင်းလၵ်းဢၼ်မီးၵႃႈၶၼ် သင်ဝႃႈမေႃဢဝ်မႃးၸႂ်ႉတိုဝ်း ႁႂ်ႈၶဝ်ႈလွင်ႈ ႁႂ်ႈၶဝ်ႈလွၵ်းမႅၼ်ႈတၢင်းမၼ်းၸိုင် မၼ်းတေပဵၼ်ၽွၼ်းလီတႃႇတူဝ်ၵဝ်ႇ လႄႈ တႃႇတူင်ႇဝူင်းၵူၼ်း ၵျႃႉတႄႉယဝ်ႉ။ ၽွမ်ႉတႃႇသေႇ လွင်ႈသုၵ်ႉသၵ်ႉ မၼ်းတေႁဵတ်းႁႂ်ႈသူၸဝ်ႈ လႆႈတၢင်းဝူၼ်ႉၶေႃႈၼိုင်ႈဝႃႈ လွင်ႈပဵၼ်ယူႇတူင်ႉၼိုင်ၵူၼ်းႁဝ်းၼႆႉ မီးၽေး မီးလွင်ႈၵိုတ်းၶမ်ႈ မီးၵဵဝ်ႇလီလႄႈၵဵဝ်ႇဢမ်ႇလီ ၽၢၼ်ႇၶဝ်ႈမႃးယူႇယႂ်းယႂ်း ဢမ်ႇမီးၽႂ်ယူႇၵတ်းယဵၼ်လႆႈ။ ၵူၼ်းၵူႈၵေႃႉတၵ်းလႆႈ ႁၢင်ႈႁႅၼ်းတူဝ် ႁၢင်ႈႁႅၼ်းၸႂ် ႁႂ်ႈၽွမ်ႉ တူဝ်တၢၼ်းယူႇတႃႇသေႇ ၽွမ်ႉတႃႇႁိုၵ်ႉသႂ်ႇ လႄႈ ၽွမ်ႉတႃႇတေၵႄႈလိတ်ႈ လွင်ႈသုၵ်ႉသၵ်ႉ လိူတ်ႇမႆႈၵူႈမဵဝ်းမဵဝ်း လူၺ်ႈမေႃၸႂ်ႉတိုဝ်းႁဵတ်ႇ လူၺ်ႈမေႃၸႂ်ႉတိုဝ်းႁဵတ်ႇၽူၼ် လွင်ႈတၢင်းဢၵျူဝ်းဢၵျွင်း လွင်ႈထုၵ်ႇမႅၼ်ႈ ၸွမ်းထမ်း လႄႈ လွင်ႈၽွမ်ႉၽဵင်ႇၵၼ် ၼေႃႈ။ ၽွမ်ႉၵၼ်ဢဝ်ပုၼ်ႈၽွၼ်း ၼႃႇၶႃႈ။ ဢၼ်ၼႆႉ ဢဝ်ႁဝ်းဝႆႉၵွၼ်ႇၼႃႇၶႃႈၼေႃႈ။ လွင်ႈၵၢၼ်လဵပ်ႈႁဵၼ်းၶူၼ်ႉၶႂႃႉ ဢၼ်ဝႃႈၼၼ်ႉ ၵူၼ်းတီႈႁဵတ်းၵၢၼ်ၼိူဝ်ဢွၼ်ႇလၢႆး ၵူၼ်းတီႈမီးထုရၵိတ်ႉ ဢၼ်ၼၼ်ႉၵေႃႈ ႁဵတ်းၵၢၼ်ၵႃႉၵၢၼ်ၶၢႆ လွင်ႈလဵပ်ႈႁဵၼ်းၼႆႉ လွင်ႈယႃႇလိသေပိူၼ်ႈၼႆႉၶႃႈၼေႃႈ။ သင်ဝႃႈႁဝ်း ဢမ်ႇဝႃႈႁဝ်းတေမႃးဢၢၼ်ႇၼႂ်းၼင်သိုဝ်ႁဵတ်းၼႆသေ ဢမ်ႇဝႃႈ ဢမ်ႇၼၼ်ၵေႃႈ ႁဝ်းတေၵႂႃႇထွမ်ႇၼႂ်း ဢၼ်တီႈၽူႈဢွင်ႇမၢၼ်ၶဝ် ႁဵတ်းၶလိပ်ႉႁေလူင်းၼႂ်းယူႇထုပ်ႉၸိူဝ်းၼၼ်ႉသေ ဢမ်ႇဝႃႈၶႃႈၼေႃႈ။ သင်ဝႃႈႁဝ်းၵႂႃႇထွမ်ႇ သင်ဝႃႈႁဝ်းၵႆႉၵႂႃႇထွမ်ႇ သင်ဝႃႈႁဝ်းၵႆႉဢၢၼ်ႇၼႆၵေႃႈ တေၽိူမ်ႉ တေပမ်းလုင်းပၼ် တေၽိူမ်ႉတိူမ်း တေသႂ်ႇပၼ်ပုၺ်ၼႂ်းသမွင်ဢၼ်ၼၼ်ႉၼေႃႈ။ ဢေႃႈၶႃႈ ႁဝ်းၵေႃႈတေလႆႈ တၢင်းဝူၼ်ႉလီလီ လႄႈၵေႃႈ တၢင်းႁူႉလီလီ လႄႈၵေႃႈ ဢဝ်မႃးပပ်ႉၸႂ်ႉၼႂ်းၸီးဝိတ်ႉပရၸမ်ဝၼ်းႁဝ်းၼၼ်ႉၶႃႈၼေႃႈ။ ဢေႃႈၶႃႈ ၵၢၼ်လဵပ်ႈႁဵၼ်းၼႆႉၵေႃႈ ပဵၼ် ဢၼ်လမ်ႇလွင်ႈတွၼ်ႈတႃႇၵူႈၵေႃႉတႄႉတႄႉၼႆၶႃႈၼေႃႈ။ ၸိူင်ႉၼၼ်ၵေႃႈ ႁဝ်းမႃး ႁေႃးတူၺ်းၵွၼ်ႇထႅင်ႈ တွၼ်ႈထီႉ 70 ၽွမ်ႉၵၼ်ဢဝ်ပုၼ်ႈၽွၼ်း ၵေႃႈ လွင်ႈၶိုၼ်ႈယႂ်ႇလႄႈ လွင်ႈ လူမ်ႉၸူမ် ၶွင်ဝၢၼ်ႈမိူင်းၼၼ်ႉ မၼ်းမီးတီႈလွင်ႈႁဵတ်း တၢင်းသၢင်ႈၶွင်ၵူၼ်း ၼႂ်းၸိူဝ်ႉၸၢတ်ႈ ဢၼ်ၵူႈၵေႃႉၵေႃႉ တၢင်ႇမီးၼႃႈတီႈၽႂ်မၼ်းသေ ဢိင်တိုဝ်ႉတၢင်းလႄႈ တၢင်းမေႃ ႁဵတ်းၸွမ်းတၢင်းႁူႉလႄႈ ၼမ်ႉၵတ်ႉၽႂ်မၼ်း။ ၵွပ်ႈပိူဝ်ႈၼၼ် ပေႃးဝႃႈ ၽူႈလႂ်ၽႂ် ယင်းမုင်ႈႁၼ်ဝႃႈ ႁဝ်းမီးၸိူဝ်ႉၸၢတ်ႈဝၢၼ်ႈမိူင်း ပဵၼ်တီႈပိုင်ႈဢိင်ယူႇၼႆၸိုင် တေလႆႈၽွမ်ႉၵၼ်ဢဝ်ပုၼ်ႈၽွၼ်း ၽွမ်ႉၵၼ်ႁဵတ်းၵၢၼ်ပုၼ်ႈတႃႇၵူၼ်း တင်းၼမ် တွၼ်ႈတႃႇထိင်းသိမ်းဝႆႉ လွင်ႈမၼ်ႈၵိုမ်းၶွင်ၸိူဝ်ႉၸၢတ်ႈဝၢၼ်ႈမိူင်း။ ဢၼ်ၼႆႉၵေႃႈ ၵဵဝ်ႇၵပ်းလွင်ႈၵၢၼ်ဝၢၼ်ႈၵၢၼ်မိူင်း။ ၽႂ်တီႈႁဵတ်းၵၢၼ်ဝၢၼ်ႈၵၢၼ်မိူင်းၼႆၵေႃႈ မႃးလဵပ်ႈႁဵၼ်းတူၺ်း ဢၼ်တီႈပပ်ႉၶွင်ၵႂၢမ်းသွၼ် ၸဝ်ႈၶုၼ်ႁေႃၶမ်း ၽူႈမီးပုၼ်ႈ ဢဒုၼ်ႇယတဵတ်ႈ ပၢတ်ႈထီႉ 9 ၼႆႉလႄႈ တေ ၶိုၵ်ႉၶႅမ်ႉတႄႉၼႆၶႃႈၼေႃႈ။ တေဢဝ်ပပ်ႉၸႂ်ႉလႆႈ ၼႂ်းလွင်ႈၼႃႈၵၢၼ် တီႈဢၼ်ႁဝ်းႁဵတ်းႁဝ်းသၢင်ႈယူႇၼၼ်ႉၼႆၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်ဢၼ်သွၼ်တူဝ်သွၼ်ၸႂ် လႆႈလီတႄႉတႄႉၼႆၶႃႈၼေႃႈ။ ၼႂ်းလွင်ႈပဵၼ်ထႆးၼႆႉၶႃႈ ၼႆႉ မႃး ႁဝ်းမႃးထွမ်ႇၸွမ်းၵၼ်ထႅင်ႈတွၼ်ႈၼႆႉၶႃႈၼေႃႈ။ ယဝ်ႉၵေႃႈ တေပၼ်ၼွၼ်းၼႆႉၶႃႈၼေႃႈ။ လွင်ႈပဵၼ်ထႆးၼႆႉ မၼ်းပဵၼ် ၼမ်ႇပၢတ်ႈထီႉမဵဝ်းၼိုင်ႈ ဢၼ်မီးၵႃႈၶၼ်ၵိုၵ်းလေႃးၵ ၽႂ်ၽူႈလႂ်ၵေႃႈယဝ်ႉ ဢမ်ႇလီယႃႉၵွႆဢဝ်လႅဝ်ပႅတ်ႈ ယွၼ်ႉဝႃႈမၼ်းတေႁဵတ်းႁႂ်ႈ သမ်ႇပတ်ႉတိဢၼ်မီးၵႃႈၶၼ်ၼၼ်ႉ ၵွႆႁၢႆလၢႆပႅတ်ႈ။ ၵူၼ်းၵေႃႉဢၼ်တေထိင်းသိမ်းလွင်ႈပဵၼ်ထႆးဝႆႉလႆႈလီၼၼ်ႉ ဢမ်ႇမီးၽႂ်ၼွၵ်ႈသေၵူၼ်းထႆး။ ယွၼ်ႉပိူဝ်ႈၼၼ်လႄႈ ဢမ်ႇဝႃႈမီးယူႇတီႈလႂ်ၵေႃႈယဝ်ႉ ၵူၼ်းထႆးမီးၼႃႈတီႈပုၼ်ႈၽွၼ်းထိင်းသိမ်းဝႆႉလွင်ႈပဵၼ်ထႆးၼႆႉ တႃႇသေႇ ၸဵမ်လွင်ႈၶူဝ်းၶွင် ၽိင်ႈထုင်း လွင်ႈယူႇလွင်ႈၵိၼ်ဢၼ်လီလႄႈ လွင်ႈတၢင်းႁူႉဢၼ်ၵိုၵ်းၸိူဝ်ႉၶိူဝ်းမႃး။ ဢၼ်ၼႆႉၵေႃႈ ၸဝ်ႈၶုၼ်ႁေႃၶမ်း ပႃးတီႈၶဝ်သင်ႇသွၼ်ဝႆႉၵူၼ်းထႆးၼႆႉၶႃႈၼေႃႈ။ ၵူၼ်းတႆးႁဝ်းၵေႃႈ ဢဝ်မႃးပပ်ႉပိၼ်ႇႁႂ်ႈပဵၼ်ၵူၼ်းတႆး ယဝ်ႉၵေႃႈ ၶိုၼ်းမႃးႁဵတ်းမိူၼ်ၸိူင်ႉၼင်ႇၵႂၢမ်းသွၼ်ၸဝ်ႈၶုၼ်ႁေႃၶမ်း လၢတ်ႈဝႆႉၼႆႉၼႆၵေႃႈ ပပ်ႉပိၼ်ႇ ပဵၼ်ဢၼ်သွၼ်တူဝ်သွၼ်ၸႂ်ႁဝ်းလႆႈလီထႅင်ႈၶေႃႈၼိုင်ႈၼႆၶႃႈၼေႃႈ။ ဢေႃႈၶႃႈ ပေႃးၸိူင်ႉၼၼ်ၵေႃႈ ယိၼ်းၸူးႁႂ်ႈၵူႈၵေႃႉ ၼွၼ်းလပ်းၾၼ်လီၼႆၶႃႈၼေႃႈ။ သင်ဝႃႈမႃးထွမ်ႇၶလိပ်ႉဢၼ်ၶႃႈယိင်းဢၢၼ်ႇၼင်သိုဝ်မႃးၼႆႉယဝ်ႉ လႆႈၽွၼ်းလီသင်ၼႆၵေႃႈ ယႃႇလိုမ်းၶွမ်းမႅၼ်ႉဝႆႉလႄႈ ၵူတ်းသျႄးပၼ်ၼမ်ၼမ်ၶႃႈၼႃႈ။ ဢေႃႈၶႃႈ ပၢႆႉပၢႆးၶႃႈ။ ၸင်ႇမႃးဢၢၼ်ႇထႅင်ႈတွၼ်ႈတၢင်းၼႃႈႁႂ်ႈပေႃးသုတ်းၼႆၶႃႈၼေႃႈ။